ဢေႃႈၶႃႈ ၵမ်းၼႆႉၵေႃႈ မႃးဢွၼ်ၵၼ် မႃးလႄႇတူၺ်းတီႈၼမ်ႉၽူႈလွၼ်ႉမႄႈၸၼ်ၼႆႉၶႃႈၼေႃႈ။ ၵွၼ်ႇႁဝ်းတေၵႂႃႇတီႈၼမ်ႉၽူႈလွၼ်ႉၵေႃႈ ႁဝ်းၵေႃႈမႃးဝႄႉသိုဝ်ႉၶႆႇ မႃးဝႄႉသိုဝ်ႉၼမ်ႉၵိၼ်ဢိတ်းၶႃႈၼေႃႈ။ ၼႆႉၶႃႈ ႁဝ်းၶႃႈမႃးသိုဝ်ႉၶႆႇ ဢၼ်တီႈၵႂႃႇတူမ်ႈၼႂ်းၼမ်ႉမႆႈၼၼ်ႉၼႆႉၶႃႈၼေႃႈ။ ၼႆႉၶႃႈ ၼမ်ႉၽူႈလွၼ်ႉမႄႈၸၼ်ပႃႇတိူင်းၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းတေသႂ်ႇလွႆးလွႆးၼႆႉၶႃႈ သႂ်ႇပွတ်းပွတ်းၼႆႉၶႃႈၼေႃႈ။ ၼႆႉၶႃႈ ၼႆႉ ဢၼ်ၼႆႉၵေႃႈ ပိူၼ်ႈတေၸီႉဢဝ်တၢင်းပုၼ်ႉၶႃႈ။ ၼႆႉၶႃႈ ပေႃးတူမ်ႈၶႆႇယူႇတၢင်းပုၼ်ႉ ဢိူဝ်ႈ ပိူၼ်ႈၸီႉဢဝ်တၢင်းပုၼ်ႉၶႃႈ။ ၼႆႉၶႃႈ ၼမ်ႉတေပုင်ႈဢွၵ်ႇ ပုင်ႈဢွၵ်ႇၵၼ်ၼႆႉၶႃႈၼေႃႈ။ ၼႆႉ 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 ႁဝ်းၶႃႈပႆၶႃႈ ၸွမ်းၶႃႈ ပီႈၼွင်ႉၶဝ် ဢွၼ်ၵၼ်မႃးလႄႇလႄႇၶႃႈၼႃႈ။ ၼႆႉ ၼမ်ႉၽူႈလွၼ်ႉၼႆႉၶႃႈၼႃႈ တၢင်းပုၼ်ႉၵေႃႈ တေမီးတီႈထႆႇၶႅပ်းႁၢင်ႈ ႁၢင်ႈလီႁၢင်ႈငၢမ်းၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်ၼမ်ႉလိူတ်ႇၼႆႉၶႃႈၼေႃႈ။ ၼမ်ႉလိူတ်ႇဢၼ်ၼၼ်ႉၼႆႉ ႁဝ်းၶႃႈမႃးၼင်ႈႁေၵေႃႈ ဢဝ်ၶႃၸုမ်ႇၶဝ်ႈၵႂႃႇ ၸေႈၶဝ်ႈၵႂႃႇလႆႈၼႆႉၶႃႈၼေႃႈ။ မၼ်းတေမီးဢၼ်လိူတ်ႇႁႅင်း လိူတ်ႇဢေႇ ၸိူင်ႉၼၼ်ၼေႃႈ မႆႈၼမ်မႆႈဢေႇ ၸိူင်ႉၼၼ်ၶႃႈၼေႃႈ။ ဢိူဝ်ႈ တီႈၼႆႈၵေႃႈ ပဵၼ်တီႈထႆႇၶႅပ်းႁၢင်ႈၶႃႈၼေႃႈ။ ဢၼ်ၼႆႉတေပဵၼ်ႁၢင်ႈၵူၼ်းလိူဝ်မႆႉလိူဝ်ၽိုၼ်းတမ်ၶဝ်ႈ ၸိူင်ႉၼၼ်ၶႃႈၼေႃႈ။ တေမီးႁၢင်ႈၵူၼ်းသွင်ၵေႃႉ မႃးၸုၵ်းဝႆႉတီႈၼႆႈၶႃႈၼႃႈ။ ပေႃးၶႂ်ႈထႆႇၶႅပ်းႁၢင်ႈၵေႃႈ မႃးထႆႇလႆႈၶႃႈ ပီႈၼွင်ႉၶႃႈ ၼႆႉၶႃႈ။ ၵမ်းၼႆႉၶႃႈ ဢဝ်ၶႆႇမႃးၸေႈဝႆႉ မႃးတူမ်ႈဝႆႉၼႆႉၶႃႈၼေႃႈ။ မႃးၸေႈဝႆႉ မွၵ်ႈ 7 မိၼိတ်ႉ 7 ၼႃးထီးၼႆႉၵေႃႈလႆႈၶႃႈၼေႃႈ။ ၼႆႉ ပီႈၼွင်ႉၶဝ် ဢွၼ်ၵၼ်မႃးၸေႈၼမ်ဢိတ်းၶႃႈၼေႃႈ။ ၼႆႉ ၼမ်ဝႆႉၶႃႈၼႃႈ။ ဢၼ်ၼႆႉတေပဵၼ်မေႃႇမၼ်းၶႃႈၼေႃႈ၊ တေပဵၼ်မေႃႇၼမ်ႉလိူတ်ႇၶႃႈၼႃႈ။ မေႃႇၼမ်ႉလိူတ်ႇၼႆႉ လိူတ်ႇႁႅင်းဝႆႉၶႃႈၼႃႈ၊ ယႃႇပေဢဝ်မိုဝ်းၸုမ်ႇၶႃႈၼႃႈ၊ ပေႃးမိုဝ်းၸုမ်ႇလႄႈ လူၵ်ႈမိုဝ်းၼႆႉ မၼ်းၸၢင်ႈဝႃႈၶႃႈၼေႃႈ။ ၼမ်ႉၵေႃႈတေၽုတ်းဢွၵ်ႇမႃးတႂ်ႈလိၼ်ၶႃႈ ၼႆႉၶႃႈ။ ဢၼ်ၼႆႉတေပဵၼ်မေႃႇထီႉၼိုင်ႈၶႃႈၼေႃႈ။ မႃးယူႇတၢင်းၼႂ်းထႆႇၶႃႈၼေႃႈ၊ ပုၼ်ႉၵေႃႈႁၢင်ႈလီဝႆႉၶႃႈၼႃႈ ၼႆႉၶႃႈ။ ၶႆႇႁဝ်းၵေႃႈမီးၵႃႈၼႆႉၶႃႈၼေႃႈ။ ဢၼ်ၼႆႉတေမီးၶႆႇပိူၼ်ႈၶႆႇႁဝ်း မႃးလေႃးလႄးၵၼ်ၼႆႉၶႃႈၼေႃႈ၊ ၵေႃႈဝႃႈ လေႃႇတွင်းၶႆႇၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉတေပဵၼ်သႃလႃးၼႆႉၶႃႈ သုမ်ႉၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်မေႃႇပၢၵ်ႇၼွင်ပႃၼၼ်ႉၶႃႈၼေႃႈ။ ပေႃးဝႃႈမီးတၢင်းၵိၼ်ပႃၼႆႉၵေႃႈ ဢဝ်တၢင်းၵိၼ်ပႃၼႆႉ မႃးဢွႆႇလႆႈၼႆႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉၶဝ် ဢွၼ်ၵၼ်မႃးၼင်ႈၸႄႈၶႃတၢင်းပုၼ်ႉၼႆႉၶႃႈၼေႃႈ။ တၢင်းပုၼ်ႉၵေႃႈတေပဵၼ် တီႈပိူၼ်ႈၸႄႈၶႃၼႆႉၶႃႈ ၼႆႉၶႃႈ။ ဢၼ်ၽူႈဢွၵ်ႇမႃးၼၼ်ႉ တေပဵၼ်ၼမ်ႉလိူတ်ႇၶႃႈၼေႃႈ။ ၵမ်းၼႆႉၶႃႈ မႃးဢွႆႇပႃၼႆႉၶႃႈ ၼႆႉၶႃႈ။ ပႃယႂ်ႇ ပႃလူင် တူဝ်ယႂ်ႇတူဝ်လူင်ၶႃႈ မီးလၢႆမဵဝ်းၼႆႉၼႃႇ။ ပႃသင်လၢႆၵေႃႈ ဢမ်ႇႁူႉၼႆႉ ၼႆႉ ႁူႉဝႃႈပႃၼၼ်ႉၶႃႈၼေႃႈ။ ပႃၵေႃႈ ၼမ်တႄႉၼမ်ဝႃႈၶႃႈ ပီႈၼွင်ႉၶဝ် တူၺ်းၶႃႈၼႃႇ။ ပေႃးဝႃႈမႃးဢွႆႇၼႆႉ ၵူၼ်းပီႈၼွင်ႉၶဝ်ၵေႃႈ မႃးဢွႆႇၵၼ်ၼမ်ၼႃႇၶႃႈ။ ၵမ်းၼႆႉၶႃႈ တူမ်ႈၶႆႇယဝ်ႉယဝ်ႉၼႆၶႃႈၼေႃႈ။ တေယွၼ်းၵိုတ်းလိုဝ်ႈသေ ၵႂႃႇၵွၵ်းၵိၼ်ၶႆႇၵွၼ်ႇၶႃႈ ပီႈၼွင်ႉ။